ႁႄႇလူဝ်ႇ မႂ်ႇသုင်ၶႃႈ တႃႈၶီႈလဵၵ်း လဵတ်ႈပုမ် မႃးၺႃးၵၼ်ထႅင်ႈယဝ်ႉၶႃႈၼေႃႈ။ တႆးၵေႃႉတႆးသဵဝ်ႇႁဝ်း မိူဝ်ႈၼႆႉ ၶႃႈၵေႃႈဢမ်ႇလႆႈမႃးႁိုင်ဢႃႈၶႃႈ။ ယႃႇပေလိုမ်း ၵူတ်းၾေႃႇလူဝ်ႇ ၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်း ဝဵင်းၵၼ်ၼႆႉၶႃႈၼေႃႈ။ ပၼ်ႁႅင်းၸႂ်ဝဵင်းၵၼ်ၶႃႈ။ ၸူင်ႈၼႆႉ ၶႃႈၵေႃႈသုၵ်ႉသၵ်ႉယူႇၶႃႈ။ ၶႃႈၵေႃႈသုၵ်ႉသၵ်ႉယူႇ လွင်ႈဢၼ်တီႈ ၵူၼ်းတီႈလႂ်ၵေႃႈဢမ်ႇႁူႉၶႃႈ မႃးႁဵတ်းသုမ်ႉႁဵတ်းလႃးၵေႃႈ မိူင်းတႃႈၶီႈလဵၵ်းၼႆႉ ဢုပတေႇၼႆႉ မၼ်းမီးၶႃႈၼေႃႈ။ ႁဵတ်းသုမ်ႉႁဵတ်းလႃးယဝ်ႉၵေႃႈ ၶိုၼ်းမႃးႁဵတ်းပဵၼ်ႁွင်ႈ ႁဵတ်းပဵၼ်သင်ၶႃႈၼေႃႈ။ ၶႃႈၼႆႉၵေႃႈ ၾွင်ႉၽႅဝ် ဢၼ်တီႈၵူၼ်းလူင်ၶဝ် ပွႆႇဝႆႉၶႃႈ ၼၵ်းသမွင်ဢမ်ႇလၢႆၶႃႈ။ ၶႃႈၶဝ်မႃးၶဝ်ႈလွင်ႈဢၼ်တီႈၼႃႈသူၼ်ၸႂ်လီၵႂႃႇၶႃႈၼေႃႈ။ မိူဝ်ႈၼႆႉ ၶႃႈၶဝ် တႃႈၶီႈလဵၵ်း လဵတ်ႈပုမ် မႃးၺႃးၵၼ်ၼႆႉ ထႅင်ႈယဝ်ႉၶႃႈ။ မႃးထူပ်းႁႃၵၼ်ၶႃႈ မႃးထူပ်းႁႃၵၼ် မႃးထူပ်းႁႃၵၼ်ၵပ်း တႆးၵေႃႉတႆးသဵဝ်ႇ မိူဝ်ႈၼႆႉ ဢဝ်ၶူဝ်းသွင်ႇ ၶူဝ်းသွင်ႇၶွင်လီ မိူဝ်ႈၼႆႉ ဢဝ်ၶူဝ်းသွင်ႇၶွင်လီ မႃးမျႃႉဝေႇပၼ်ႁၼ် မႃးပၼ်ၵၼ် ၽႂ်ၼပ်ႉထိုဝ် ၽႂ်လဵၼ်ႈၵေႃႈ ပူႇၸႃႇၵၼ်လႆႈၶႃႈၼေႃႈ။ ၶူဝ်းသွင်ႇၶွင်လီ ၸိူင်ႉၼႆၼႆႉ မၼ်းဢမ်ႇၸႂ်ႈထမ်ႇမတႃႇၶႃႈၼႃႇ။ မၼ်းလူဝ်ႇပဵၼ်ၵူၼ်းႁၵ်ႉၵူၼ်းၸိူၵ်ႈ ၵူၼ်းတီႈဢၼ်တီႈၶျွပ်ႈတႄႉတႄႉ ယဝ်ႉၵေႃႈ ၸွင်ႇတီႈမေႃမီးၶႃႈၼေႃႈ။ ပေႃးၵူၼ်းၶျွပ်ႈတႄႉတႄႉၼႆႉ မၼ်းဢမ်ႇမီးၶႃႈ။ မၼ်းၵေႃႈပဵၼ်ထႅင်ႈမဵဝ်းၶႃႈၼေႃႈ။ တႆးၵေႃႉတႆးသဵဝ်ႇႁဝ်း မၼ်းပဵၼ်ၸိူင်ႉၼႆၶႃႈ။ ဢၼ်ၼႆႉၼႆႉ ၼႂ်းပိုၼ်းတမ်းၼၢၼ်းၶွင်မိူင်းထႆးၶႃႈၼေႃႈ။ ၶႃႈၶဝ်ၵေႃႈယူႇၶိမ်းမိူင်းထႆးၵေႃႈ ၶႃႈၶဝ်ၵေႃႈယူႇမိူင်းတႃႈၶီႈလဵၵ်းၵေႃႈ ဢၼ်ၼႆႉၵေႃႈ ပိူၼ်ႈၵေႃႈတႅမ်ႈဝႆႉဝႃႈ လူင်ၽေႃႇပၢၼ်းၶႃႈၼေႃႈ။ မၼ်းပဵၼ်မိူဝ်ႈဢၼ်တီႈဝတ်ႉ ဢႃႇၸၢၼ်ႇၶူးဝႃးလူင်ၽေႃႇပၢၼ်း ပိူၼ်ႈႁွင်ႉဝႃႈ ဢၼ်တီႈဢႃႇၸၢၼ်ႇယႂ်ႇ မိူဝ်ႈၶိတ်ႉဢၼ်တီႈ ၶူးဝႃးလူင်ၽေႃႇပၢၼ်း ပိူၼ်ႈတင်ႈလႄႈ ပိူၼ်ႈႁဵတ်း ၶူဝ်းဢသွင်ႇ ၶူဝ်းဢသွင်ႇၶွင်လီ ၶူဝ်းဢသွင်ႇၶွင်လီ ပိူၼ်ႈမျႃႉဝေႇပၼ် ဢၼ်တီႈလုၵ်ႈသိတ်းလုၵ်ႈႁႃၶွင်ၵူၼ်းထႆးၶဝ် ၸိူင်ႉၼႆၶႃႈၼေႃႈ။ ၶႃႈၶဝ်ၵေႃႈယူႇမိူင်းတႃႈၶီႈလဵၵ်း ဝႃႈတႄႉမႃးၵေႃႈ ၸိင်းတုင်ၵေႃႈ ယၢမ်ႈၺႃးဢၼ်တီႈၶႃႈထႆး ဢုပ်ႉၶျူၵ်ႉတူၺ်း ပွၵ်ႈၼိုင်ႈၶႃႈၼေႃႈ မိူဝ်ႈသမႆၵွၼ်ႇပုၼ်ႉၶႃႈၼေႃႈ။ လဝ်ႈသူႇၵၼ်ၾင်း မိူဝ်ႈၼႆႉၵေႃႈ တႆးၵေႃႉတႆးသဵဝ်ႇႁဝ်း ၸွင်ႇယုမ်ႇၶႃႈ ရႃးၶႃးထွင်းၶမ်း မၼ်းတေၽုင်ႉၶိုၼ်ႈၵႂႃႇတိၵ်းတိၵ်းၶႃႈၼေႃႈ။ တႆးၵေႃႉႁဝ်း မၼ်းတေၵႂႃႇၽႅဝ်ထလု 60,000 ပုၼ်ႉၶႃႈၼေႃႈ။ မိူဝ်ႈၼႆႉၵေႃႈ တၼ်းလုၵ်ႈတၼ်းၶၢဝ်ႇၵေႃႈ ၸိူင်ႉၼႆၶႃႈ။ ပေႃးၶႃႈၶဝ်မေႃတူၺ်းလုၵ်ႈ တၼ်းလုၵ်ႈတၼ်းၶၢဝ်ႇဢိတ်းၵေႃႈ မၼ်းၵေႃႈၸိူင်ႉၼႆၶႃႈ။ မၼ်းၵေႃႈမေႃႁူႉတၼ်းပိူၼ်ႈၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၵေႃႈမႃးမျႃႉဝေႇပၼ် တႆးၵေႃႉတႆးသဵဝ်ႇ တီႈၼႂ်းမိူင်းမၢၼ်ႈႁဝ်းၶႃႈၼႆႉၼေႃႈ။ မိူင်းတႃႈၶီႈလဵၵ်း ၸိူင်ႉၼႆ မၢင်ၵေႃႉၵေႃႈ ယၢမ်ႈႁၼ်ၶႃႈၼေႃႈ။